ၼႆႉၵေႃႈ တေမႃးလၢတ်ႈၼႄဢိတ်းၼိုင်ႈၶႃႈၼေႃႈ။ ၶႃႈႁၼ်တီႈဢၼ်ၵမ်ႈၼမ်ဢဝ်လူင်းၼေႃႈ တီႈဢၼ်ဝႃႈသိုၵ်းမၢၼ်ႈၶဝ် လၢတ်ႈဝႃႈတေဢဝ်လၢႆးၶႃႈမိူင်းၼၢႆး ဢၢပ်ႈပၼ်ပဢူဝ်းၵႂႃႇႁႄပူၵ်းပွင်ၼေႃႈ ဝႃႈပၼ်သိုၵ်းတႆးမႃးပူၵ်းပွင်ၼႆႉ ႁၢင်ႈပေႃးၶိုၼ်ႈယႂ်ႇ မိူၼ်ၼႃႈတီႈၵုမ်းၵမ်ပဢူဝ်းၼႆႉၼေႃႈ။ ပဢူဝ်းၶဝ်ၵေႃႈ မီးၽႅၼ်ၶႂ်ႈလႆႈၼေႃႈ ပေႃးၶဝ်လႆႈလၢႆးၶႃႈၵေႃႈ မိူၼ်ၼင်ႇဝႃႈ လႆႈႁူဝ်ပူင်းမိူင်းပွၼ်ၼႆႉၼေႃႈ။ ပေႃးၶဝ်လႆႈမိူင်းၼၢႆးၵေႃႈ လႆႈမိူၼ်ၼင်ႇဝႃႈ လႆႈလၢင်းၶိူဝ်းမိူင်းပၼ်ႇ ၸႃႉၵႂႃႇၸိူင်ႉၼႆၶႃႈၼေႃႈ။ ၵွပ်ႈၼႆလႄႈ တီႈၼႆႈၼႆႉၼႆႉ ၼႂ်းသူဝ်ႇသျႄႇမီႇတီႇယႃႇ ဢွၼ်ၵၼ်ၽူတ်ႉလူင်းဝႃႈ သိုၵ်းတႆးႁဝ်းတေဝႃႈႁိုဝ်ၼႆႉၼေႃႈ။ မီးၸိူဝ်းဢၼ်မႅၵ်ႇၶႃသိုၵ်းတႆးၼၼ်ႉ မႅၵ်ႇထိုင်ငဝ်းၼႃႇလႃႈၼေႃႈ ၸမ်ပႃႈၸမ်ၶႆႈ ယႃႇပေမႃးထၢမ်သိုၵ်းတႆးႁဝ်း ၵႂႃႇထၢမ်ၵူၼ်းမိူင်းလႄႈၼႆႉၼေႃႈ။ လုၵ်ႉတီႈၵူၼ်းမိူင်းၵႂႃႇၼႆႉ ၵႂႃႇပဵၼ်သိုၵ်းတႆးတင်းသွင်ၽၢႆႇသွင်ပႃႈႁေ လုၵ်ႉတီႈၵူၼ်းမိူင်းၵႂႃႇၼႆႉ ၵႂႃႇပဵၼ်သိုၵ်းပျီႇတူႉၸိတ်ႉႁေ လုၵ်ႉတီႈၵူၼ်းမိူင်းၵႂႃႇၼႆႉ ၵႂႃႇပဵၼ်ၸဝ်ႈသင်ႇၶႃႇရႁၢၼ်းႁေ လုၵ်ႉတီႈၵူၼ်းမိူင်းၵႂႃႇၼႆႉ ၵႂႃႇၵိူတ်ႇဢွၵ်ႇပဵၼ်ၸုမ်းသိုၵ်းတင်းၼမ်တင်းလၢႆၼႆႉၼေႃႈ။ ၵမ်းၼႆႉ ပေႃးမႃးတႅမ်ႈၸိူင်ႉၼႆၼႆႉ ႁဝ်းဝႃႈ ယႃႇပေမႃးထၢမ်ၵူၼ်းသိုၵ်းႁဝ်း ၵႂႃႇထၢမ်ၵူၼ်းမိူင်းလႄႈၼႆႉ။ ယုၵ်ႉတူဝ်ယၢင်ႇတီႈမူႇၸႄႈၼၼ်ႉၼႃႇ ဢၼ်ၵူၼ်းမိူင်းလမ်းလိုပ်ႈပႅတ်ႈသိုၵ်းၶၢင်ၼၼ်ႉ ၶႃႈဝူၼ်ႉဝႃႈတႄႉ ပေႃးဝႃႈၺႃးၸုမ်းသိုၵ်းတႆးႁဝ်းသွင်ၸုမ်းႁေ ၵူၼ်းမိူင်းႁဵတ်းၼၼ်တႄႉ တေဢဝ်မႃးလၢတ်ႈၼေႃႈ။ ယုၵ်ႉတူဝ်ယၢင်ႇ မိူဝ်ႈပီႈၼွင်ႉမိူင်းၵိုင် လမ်းလိုပ်ႈႁေႃႈႁိုပ်ႈပႅတ်ႈ ဢမ်ႇၶႂ်ႈႁႂ်ႈၶုတ်းထၢၼ်ႇႁိၼ် ယွၼ်ႉပိူဝ်ႈဝႃႈမၼ်းပႃးၽၢႆႇ RCSS ဝႆႉၼႆ။ ဢဝ်လွင်ႈၼၼ်ႉၵေႃႈ ဢဝ်မႃးလၢတ်ႈယူႇ။ ၵူၺ်းၵႃႈ မေႃတူၺ်းၶိုၼ်းဝႃႈ မၼ်းပဵၼ်ပၢၼ်လႂ်။ မိူဝ်ႈပၢၼ်ၼၼ်ႉၼၼ်ႉလႄႈ ပဵၼ်ပီ 2017 ၶဝ်ႈပီ 2018 မၼ်းတိုၵ်ႉပဵၼ် สส ၵုမ်းမိူင်း မၼ်းတိုၵ်ႉပဵၼ်မိူင်းဢၼ်သုၼ်ႇလႆႈသုၼ်ႇပဵၼ်။ ၵမ်းၼႆႉ ပၢၼ်မိူဝ်ႈလဵဝ်သမ်ႉ ပဵၼ်ၵၢပ်ႈဢႃႇၼႃႇၶုၼ်သိုၵ်း ဢႃႇၼႃႇမီးတီႈပၢႆၵွင်ႈ။ ပေႃးဢႃႇၼႃႇၶုၼ်သိုၵ်း ဢႃႇၼႃႇမီးတီႈပၢႆၵွင်ႈၼႆႉ ၵူၼ်းမိူင်းတူင်ႉၼိုင်သင်ဢမ်ႇလႆႈ။ ၵူၼ်းမိူင်းၼႆႉ ၵွင်ႈပွတ်းၵေႃႈဢမ်ႇမီး မီးၵူၼ်ႈပွတ်းၵူၺ်းၼေႃႈ။ ၵွပ်ႈၼၼ်လႄႈ ပေႃးတေၵႂႃႇလၢတ်ႈထိုင်ၵူၼ်းသိုၵ်းၼႆႉ ၵူၼ်းသိုၵ်းၼႆႉ မီးတင်းၵွင်ႈပွတ်းၵွင်ႈယၢဝ်း မီးတင်းၵွင်ႈ RPG ၼေႃႈ မီးတင်းၵွင်ႈသၼၢႆႇပႃႇၼေႃႈ မီးၵွင်ႈၵူႈၸိူဝ်ႉၵူႈမဵဝ်းၼႆႉ ၵူၼ်းမိူင်းလၢတ်ႈထိုင်ဝႃႈ တပ်ႉသိုၵ်းႁဝ်းသွင်ၸုမ်း တေႁဵတ်းၸိူင်ႉႁိုဝ် ဢမ်ႇၼၼ်ၵေႃႈ ပဵၼ်ၼႃႈတီႈၶူဝ်းလၢႆး မိူင်းၼၢႆး လၢႆးၶႃႈၼႆႉ ပဢူဝ်းၶဝ်ယွၼ်းတေႁဵတ်းၸိူင်ႉႁိုဝ်ၼႆၼေႃႈ။ ၸိူဝ်းဢၼ်မႅၵ်ႇၶႃသိုၵ်းၼၼ်ႉ ဢမ်ႇဢွၵ်ႇမႃးလၢတ်ႈ။ ပေႃးပဵၼ်တၢင်းႁၼ်ထိုင်ၶႃႈတႄႉ ဢမ်ႇၸႂ်ႈဝႃႈ ဢမ်ႇဢွၵ်ႇမႃးလၢတ်ႈ လူဝ်ႇလႆႈဢွၵ်ႇမႃးသပ်းလႅင်းၸီႉၸႅင်ႈၼေႃႈ။ မၼ်းပဵၼ်ၺၢၼ်ႇမၢၼ်ႈၶဝ် ႁဵတ်းႁႂ်ႈသိုၵ်းတႆး RCSS ႁဝ်းလႄႈ သိုၵ်းပဢူဝ်း ပဵၼ်ပၢင်တိုၵ်းၵၼ်။ ၼၼ်ႉမၼ်းပဵၼ်ၽႅၼ်ၶဝ်။ မိူဝ်ႈၽွင်းၼၼ်ႉ ၶဝ်ၵဝ်းပွတ်းႁွင်ႇ တႆးႁဝ်းပွတ်းႁွင်ႇၵေႃႈ လူႉယႂ်ႇသုမ်းၼမ်ယဝ်ႉ။ ၶႂ်ႈမႃးၵဝ်းတႆးႁဝ်းပွတ်းၸၢၼ်း ပွတ်းၵၢင် ႁႂ်ႈလူႉယႂ်ႇသုမ်းၼမ်။ ယႃႇႁႂ်ႈတႆးႁဝ်းၼႆႉ မၢၵ်ႈမီးလီပဵၼ် ႁႂ်ႈမီးပေႃးၵိၼ်ၵႂႃႇပေႃးၸႂ်ႉၼႆ မၼ်းလူဝ်ႇလႆႈဢွၵ်ႇမႃးလၢတ်ႈၸိူင်ႉၼႆၶႃႈၼေႃႈ။ ၸိူဝ်းမႅၵ်ႇၶႃသိုၵ်း မႅၵ်ႇထိုင်ငဝ်ႈမၼ်းၼၼ်ႉၶႃႈၼႃႇ။ လူဝ်ႇလႆႈမေႃပဵၼ်ၸႂ်။ ၶႃႈတူၺ်းယူႇၵေႃႉၼိုင်ႈ မၼ်းဢွၵ်ႇမႃးလၢတ်ႈ ၵမ်းၼႆႉဝႃႈႁိုဝ်လႃႇ ပီႈၼွင်ႉမိူင်းၵိုင်ႁဝ်း မိူဝ်ႈၽွင်းၼၼ်ႉ သိုၵ်းတႆးႁဝ်းၵႂႃႇၶုတ်းထၢၼ်ႇႁိၼ်ဢိတ်းၼိုင်ႈၵူၺ်း ဢွၼ်ၵၼ်ႁေႃႈႁိုပ်ႈလမ်းလိုပ်ႈ ၵမ်းၼႆႉသမ်ႉ ဢမ်ႇႁတ်းတၵ်ႉသဵင် ၸုမ်းဝႃႉၶဝ် ၸုမ်းဝၢၼ်ႈႁႆးၶဝ် မႃးၶုတ်းၸၢၵ်ႈၵႂႃႇၸိူင်ႉၼၼ်။ မိူဝ်ႈလဵဝ် မၼ်းပဵၼ်ၵၢပ်ႈဢႃႇၼႃႇပၢႆၵွင်ႈ မၼ်းတေၵႂႃႇႁဵတ်းၸိူင်ႉၼင်ႇ မိူဝ်ႈပီ 2017 2018 မၼ်းဢမ်ႇလႆႈ။ မိူဝ်ႈ 2017 2018 ၼၼ်ႉ ၶႃႈဝႃႈ ၵူၼ်းဢၼ်မႅၵ်ႇၶႃသိုၵ်းၼၼ်ႉ တႃတေဢမ်ႇမွတ်ႇၵေႃႈ မၼ်းပဵၼ်ၵၢပ်ႈ สส ၵုမ်းမိူင်း မၼ်းပဵၼ်ၵၢပ်ႈတႅၼ်းၽွင်း။ ပေႃးတႅၼ်းၽွင်းၼႆ မၼ်းမီးသုၼ်ႇလႆႈသုၼ်ႇပဵၼ်ၼေႃႈ သုၼ်ႇလၢတ်ႈ။ ယုၵ်ႉတူဝ်ယၢင်ႇ ၶႄႇၶဝ်ႁဵတ်းၸွမ်းတၢင်းလူတ်ႉၾႆးၾႃႉ လူတ်ႉၾႆးၵႂၢမ်းလဵဝ်သုင်မႃး တင်ႈတႄႇဢဝ်မိူင်းမၢၼ်ႈထိုင်မိူင်းတႆးၼႆႉ สส ၶဝ်ၸွႆႈလၢတ်ႈ တမ်းပႆႇယၢပ်ႇဝႃႈ ၶိုၼ်းၵိူတ်ႇပၢင်တိုၵ်း တႃႇတေၶိုၼ်းလၢတ်ႈၼႆႉ မၼ်းလၢတ်ႈပႆႇလႆႈ ပေႃးဝႃႈမၼ်းပဵၼ်ဢႃႇၼႃႇပၢႆၵွင်ႈၼေႃႈ။ ၵွပ်ႈၼၼ်လႄႈ ၶႂ်ႈၽၢၵ်ႇထိုင် ပီႈပီႈၼွင်ႉၼွင်ႉႁဝ်းၶဝ် ၸိူဝ်းမႅၵ်ႇၶႃသိုၵ်းၼၼ်ႉ မႅၵ်ႇႁႂ်ႈထိုင်ငဝ်ႈႁေ ယဝ်ႉၵေႃႈ လၢတ်ႈတၢင်ႇၸုမ်းၽႂ်ၸုမ်းမၼ်းၼၼ်ႉၼႆႉ ၶႃႈတႄႉၶႃႈႁၼ်ထိုင်ဝႃႈ ႁဵတ်းႁႂ်ႈမီႇတီႇယႃႇလင်ႁေ ႁဵတ်းႁႂ်ႈတႆးႁဝ်းတေပဵၼ်ၵႂႃႇသွင်မူႇသွင်ၸုမ်းသွင်ၵိူင်းထႅင်ႈၵူၺ်းၼႆ ၶႃႈတႄႉၶႃႈႁၼ်ထိုင်ၸိူင်ႉၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပၢႆႉပၢႆး။